ၵမ်းၼႆႉ ႁဝ်းၶႃႈၵႂႃႇတူၺ်းၶၼ်ငိုၼ်းမိူင်းႁဝ်းထႅင်ႈဢိတ်းၼိုင်ႈၶႃႈ။ ၽွင်းၼႆႉ ဝၢႆးသိုၵ်းမၢၼ်ႈယိုတ်းဢမ်းၼၢတ်ႈမႃး ၶၢဝ်းတၢင်း 8 လိူၼ် တဵမ်မိူဝ်ႈၼႆႉယဝ်ႉၶႃႈၼေႃႈ။ ၶၢဝ်းတၢင်း 8 လိူၼ်ၼႆႉၶႃႈ ၶၼ်ငိုၼ်းမိူင်းႁဝ်းၶႃႈၼႆႉ တူၵ်းလူင်းၵႂႃႇ မိူၼ်ၸိူင်ႉၼင်ႇ ပေႃးၽၢႆႇမၢၼ်ႈၵေႃႈ ၶဝ်ႁွင်ႉဝႃႈ ငွေကြေးဖောင်းပွ ၼႆၶႃႈၼေႃႈ။ ၶၼ်ငိုၼ်းၵီႈၵေႃႈဝႃႈလႆႈ ၶၼ်ငိုၼ်းတူၵ်းလူင်းႁႅင်းၼႃႇၼႆၶႃႈ။ ဢေႃႈ ၵဵဝ်ႇလူၺ်ႈလွင်ႈဢၼ်ၼႆႉၶႃႈ သိုဝ်ႇၶၢဝ်ႇၼွၵ်ႈမိူင်းၶဝ်တႄႉၵေႃႈဝႃႈ ၶၼ်ငိုၼ်းမိူင်းမၢၼ်ႈၼႆႉၼႆၶႃႈ တူၵ်းလူင်းႁႅင်းထိုင် ႁူဝ်ပၢၵ်ႇ 60% ၼႆၶႃႈ။ ဢေႃႈ ဢမ်ႇၵေႃႈ ဢမ်ႇၵႃး ၼိုင်ႈၶိုင်ႈယဝ်ႉၶႃႈၼႃႇ။ ဢေႃႈၶႃႈ ႁူဝ်ပၢၵ်ႇ 60% ဢူဝ်ႈႁူဝ်ႈ ၶိုင်ႈပၢႆယဝ်ႉၶႃႈ။ ဢေႃႈ ဢၼ်ၶၼ်ငိုၼ်းႁဝ်း မိူင်းႁဝ်းၶႃႈ တူၵ်းလူင်းၼႆၶႃႈ။ ဢေႃႈၶႃႈ။ ဢၼ်ၼႆႉၶႃႈၼေႃႈ သိုဝ်ႇၶၢဝ်ႇ ရွႆႇတႃႇ ဢွၵ်ႇၼႄဝႆႉမိူဝ်ႈဝႃးၶႃႈ။ ဢေႃႈ ၼႂ်းလိူၼ်သႅပ်ႇထႅမ်ႇပႃႇ လိူၼ်ထူၼ်ႈ 9 ၼႆႉ လိူၼ်လဵဝ်ၵူၺ်းၶႃႈ ၶၼ်ငိုၼ်းမိူင်းႁဝ်းၶႃႈၼႆႉ တူၵ်းလူင်းၵႂႃႇထိုင် ႁူဝ်ပၢၵ်ႇ 60% ၼႆၶႃႈ။ ဢေႃႈ ၶၼ်ၶမ်းသမ်ႉ ၵိုင်ႉၵၢင်ႉ ပုင်ႈၶိုၼ်ႈႁႅင်းၶႃႈ။ ဢေႃႈ ပုင်ႈၶိုၼ်ႈႁႅင်း မိူၼ်ၶၼ်ငိုၼ်းတေႃႇလႃႇၼၼ်ႉၶႃႈ။ ႁူမ်ႈပႃးထႅင်ႈ ၶၼ်ၼမ်ႉမၼ်းၸၢၵ်ႈၼႆႉၵေႃႈ ၶိုၼ်ႈသုင်မႃးၸွမ်းမိူၼ်ၵၼ်ၼႆၶႃႈ။ ဢေႃႈ မိူၼ်ၸိူင်ႉၼင်ႇ ၶၼ်ၵုၼ်ႇၵႃႉတၢင်းၶၢႆ ဢၼ်ႁဝ်းၶႃႈလူဝ်ႇသိုဝ်ႉၸႂ်ႉတိုဝ်းၸိူဝ်းၼၼ်ႉၼႆႉၵေႃႈ ၶိုၼ်ႈမႃးၸွမ်းတၢင်းလင် ပဵၼ်ၽွၼ်းယွၼ်ႈပႃးမႃးၸွမ်း လွင်ႈဢၼ်ၶၼ်ငိုၼ်းမိူင်းႁဝ်းၶႃႈ ၵိုင်ႉၵၢင်ႉတူၵ်းလူင်းၵႂႃႇၼၼ်ႉၼႆၶႃႈ။ ၵဵဝ်ႇလူၺ်ႈလွင်ႈဢၼ်ၼႆႉၶႃႈ ရိၶျၢတ်ႉ ႁူဝ်ႇသေႇၶႃႈၼေႃႈ ၽူႈလူင်ႉလႅၼ်ႇၽၢႆႇမိူင်းႁူမ်ႈတုမ် ပဵၼ်ပႃးတင်း ၽူႈၶဝ်ႈၸုမ်း ၸုမ်းလဵပ်ႈႁဵၼ်း ပၵ်းတႃပႂ်ႉတူၺ်းငဝ်းလၢႆးၵၢၼ်မိူင်း ဢၼ်မီးၸိုဝ်ႈဝႃႈ ICG ၼႆၶႃႈ။ ၸုမ်းဢၼ်ၼႆႉၶႃႈၼေႃႈ လၢတ်ႈဝႃႈ ၶၼ်ငိုၼ်းၼႆႉၼႆၶႃႈ ပဵၼ်တီႈတႅၵ်ႈၼိူင်းတႃႇၵၢၼ်ပၢႆးမၢၵ်ႈမီးဢၼ်ၼိုင်ႈၼႆၶႃႈ။ ဢေႃႈ လွင်ႈၶၼ်ငိုၼ်းတူၵ်းလူင်းႁႅင်းၼႆႉၶႃႈ တေပဵၼ်လွင်ႈတၢင်းမႆႈၸႂ်တႃႇ ၽူႈမီးၸၼ်ႉသိုၵ်းမၢၼ်ႈၶဝ်မႃးယူႇၼႆၶႃႈ။ လွင်ႈဢၼ်ၼႆႉၵေႃႈ တေႁဵတ်းႁႂ်ႈတုမ်ႉယွၼ်ႈတေႃႇ ၽၢႆႇတၢင်းတပ်ႉသိုၵ်းမၢၼ်ႈပႃးယူႇမိူၼ်ၵၼ်ၼႆၶႃႈ။ ဢေႃႈ လွင်ႈတၢင်းဢၼ်ႁဵတ်းႁႂ်ႈၶၼ်ငိုၼ်းတူၵ်းၼႆႉၶႃႈ မိူၼ်ၸိူင်ႉၼင်ႇ ၸုမ်းဢၼ်ပၵ်းတႃပႂ်ႉတူၺ်းၶဝ်တႄႉၵေႃႈ ဢွၼ်ၵၼ်လၢမ်းၶၢတ်ႈဝႆႉဝႃႈ မၼ်းပဵၼ်ပႃးမႃးၸွမ်း ပဵၼ်ယွၼ်ႉပိူဝ်ႈ ငဝ်းလၢႆးဝၢၼ်ႈမိူင်းဢမ်ႇၼိမ်သဝ်းလႄႈ ၶၼ်ငိုၼ်းမိူင်းႁဝ်းၶႃႈၵေႃႈ ၸင်ႇလႆႈတူၵ်းလူင်းပႃးၼႆၶႃႈၼေႃႈ။ ဢေႃႈၶႃႈ။ ၶၼ်ငိုၼ်းမိူင်းႁဝ်း ဢမ်ႇပေႃးမီးၵႃႈၶၼ်ၸိူဝ်းၼႆႉၼႆၶႃႈ။ မိူၼ်ၼင်ႇ မိူဝ်ႈဝႃးဝၼ်းထီႉ 29 လိူၼ်ထူၼ်ႈ 9 ၼႂ်းဝၼ်းလိူၼ် 10 လွင် 9 ၶမ်ႈၼႆႉၶႃႈ မိူဝ်ႈဝႃးယၢမ်းၵၢင်ၼႂ်ၼႆႉၶႃႈၼေႃႈ ႁဝ်းၶႃႈတေလႆႈႁၼ်ၶၼ်လႅၵ်ႈငိုၼ်း မိူၼ်ၸိူင်ႉၼင်ႇ ငိုၼ်းတေႃႇလႃႇဢမေႇရိၵၼ်ႇ 1 တေႃႇလႃႇၼႆႉ လႅၵ်ႈငိုၼ်းမၢၼ်ႈလႆႈယူႇ 2550 ပျႃးၶႃႈ။ ၵူၺ်းၵႃႈ ၽိူဝ်ႇထိုင်ယၢမ်းဝၢႆးဝၼ်းမႃးသမ်ႉ လႅၵ်ႈလႆႈထိုင် 2700 ၶႃႈဢေႃႈ။ ထိုင်မႃးတၢမ်းၶမ်ႈ မၢင်တီႈၶႃႈၼေႃႈ 1 တေႃႇလႃႇၼႆႉ လႅၵ်ႈငိုၼ်းမၢၼ်ႈလႆႈထိုင် 3200 ၸိူဝ်းၼႆႉၵေႃႈမီးၶႃႈ။ ဢၼ်ၼမ်လိူဝ်သေပိူၼ်ႈတႄႉၵေႃႈ တေပဵၼ်မိူၼ်ၸိူင်ႉၼင်ႇ 3200 ပျႃး ၸိူဝ်းၼႆႉၶႃႈဢေႃႈ။ ဢၼ်လႅၵ်ႈလႆႈၼႆႉၶႃႈၼႃႇ။ ဢေႃႈၶႃႈ။ မၼ်းထိုင်ၵႂႃႇမွၵ်ႈၼၼ်ႉၶႃႈ။ ၶၼ်လႅၵ်ႈငိုၼ်းမိူဝ်ႈလဵဝ်ၼႆႉ ငိုၼ်းတေႃႇလႃႇ တေလႆႈဝႃႈ ၵႃႈၶၼ်ပုင်ႈၶိုၼ်ႈသုင်ႁႅင်းဝႆႉၼႆၶႃႈ။ ၽိူဝ်ႇထိုင်မႃးယၢမ်းၵၢင်ၶမ်ႈတႄႉၵေႃႈ ၶၼ်လႅၵ်ႈငိုၼ်းဢၼ်လႅၵ်ႈလႆႈထိုင် 3000 ပၢႆၼၼ်ႉ ၵိုင်ႉၵၢင်ႉလူတ်းယွမ်းလူင်းၵႂႃႇထႅင်ႈၶႃႈ။ 1 တေႃႇလႃႇၼႆႉ လႅၵ်ႈငိုၼ်းမၢၼ်ႈလႆႈယူႇၼႂ်းၵႄႈ 2000 ထိုင် 2700 ပျႃး ၸိူဝ်းၼႆႉၶႃႈဢေႃႈ။ ယွၼ်ႉပိူဝ်ႈဝႃႈ မိူၼ်ၸိူင်ႉၼင်ႇ ဢွင်ႈတီႈလႅၵ်ႈငိုၼ်း ဢၼ်ပဵၼ်ငူၺ်ႇလႄႈၵွင်ႇတၢၼ်ႇ ၸိူဝ်းၼႆႉၶႃႈၼေႃႈ တီႈၼႆႈၵေႃႈ တေလႆႈႁၼ်ဝႃႈ ဢမ်ႇပေႃးႁတ်းသိုဝ်ႉၵႃႈႁိုဝ်ယဝ်ႉၼႆၶႃႈၼေႃႈ။ ဢေႃႈၶႃႈ။ ၶၼ်ငိုၼ်းတေႃႇလႃႇၸိူဝ်းၼႆႉ မၢင်တီႈၵေႃႈ ၶႂ်ႈသိုဝ်ႉယူႇ ပႅၵ်ႉသမ်ႉဝႃႈ မၼ်းၵႃႈသေတႃႉ ၶႂ်ႈသိုဝ်ႉငိုၼ်းတေႃႇလႃႇယူႇ ၵူၺ်းၵႃႈ ဢမ်ႇပေႃးမီးတေႃႇလႃႇ တႃႇတေမႃးၶၢႆပၼ်ၶဝ်ယဝ်ႉၼႆလႄႈ မၢင်တီႈၼႆႉၶႃႈၼေႃႈ ထိုင်တီႈပေႃးလႆႈပိၵ်ႉဢိုတ်းဝႆႉ ဢွင်ႈတီႈသိုဝ်ႉၶၢႆငိုၼ်းၸိူဝ်းၼႆႉၵေႃႈမီးၼႆၶႃႈ။ မိူၼ်ၸိူင်ႉၼင်ႇ တီႈလႅၼ်လိၼ်ၸပ်းမိူင်းၶႄႇ တီႈတၢင်းမူႇၸေႊၶႃႈၼေႃႈ မူႇၸေႊၵေႃႈ ႁဝ်းၶႃႈတေလႆႈႁၼ်ဝႃႈ မိူဝ်ႈဝႃးၼႆႉ ငိုၼ်းၶႄႇ 1 ယွၼ်ႇၼႆႉ လႅၵ်ႈငိုၼ်းမၢၼ်ႈလႆႈထိုင် 400 ပျႃးၶႃႈၼေႃႈ။ ၸွမ်းၼင်ႇ ဢွင်ႈတီႈဢၼ်လႅၵ်ႈငိုၼ်းၸိူဝ်းၼၼ်ႉတႄႉၵေႃႈ 100 ယွၼ်ႇၼႆႉ လႅၵ်ႈငိုၼ်းမၢၼ်ႈလႆႈထိုင် 40000 ပျႃး ၸိူဝ်းၼႆႉၶႃႈ။ မိူဝ်ႈပူၼ်ႉမႃးၸိူဝ်းၼႆႉတႄႉၵေႃႈ 100 ယွၼ်ႇၼႆႉ 20000 ၸိူဝ်းၼႆႉၵူၺ်းၶႃႈၼေႃႈ။ ဢေႃႈၶႃႈ။ မိူဝ်ႈလဵဝ်တႄႉ ၶိုၼ်ႈမႃးပဵၼ်သွင်ပုၼ်ႈၼႆၶႃႈ။ ၸႂ်ႈၶႃႈ။ ငိုၼ်းၶႄႇၼႆၶႃႈၼေႃႈ။ ဢေႃႈၶႃႈ။ 100 ယွၼ်ႇၼႆႉ လႅၵ်ႈလႆႈထိုင် 40000 ပျႃးၼႆၶႃႈ။ မိူဝ်ႈၽွင်းၶူဝ်ႇဝိတ်ႉ 19 ၽႄႈလၢမ်း မိူဝ်ႈပီၵၢႆတႄႉၵေႃႈ ဢမ်ႇမီးထၢၼ်ႇၼႆႉၶႃႈၼႃႇ။ ၶၼ်လႅၵ်ႈငိုၼ်း ဢေႃႈၶႃႈ မိူဝ်ႈလဵဝ်တႄႉ ၶၼ်လႅၵ်ႈငိုၼ်းၶႄႇတႄႉ ၶိုၼ်ႈမႃးသွင်ပုၼ်ႈ၊ ၶၼ်လႅၵ်ႈငိုၼ်းတေႃႇလႃႇတႄႉ တေလႆႈဝႃႈ လူတ်းယွမ်းလူင်းၵႂႃႇႁႅင်းၼႆၶႃႈဢေႃႈ။ ဢေႃႈၶႃႈ။ မွၵ်ႈၶိုင်ႈပၢႆၸိူဝ်းၼႆႉၶႃႈ။ ယွၼ်ႉပိူဝ်ႈၶၼ်လႅၵ်ႈငိုၼ်းဢမ်ႇၼိမ်သဝ်းၶႃႈၼေႃႈ ၵမ်းၶိုၼ်ႈၵမ်းလူင်းၶႃႈ။ မိူၼ်ၸိူင်ႉၼင်ႇမိူဝ်ႈဝႃးၼႆႉ ၶၼ်လႅၵ်ႈငိုၼ်းတေႃႇလႃႇၼႆႉ ၵမ်းၶိုၼ်ႈၵမ်းလူင်းၶႃႈ။ ၵိုင်ႉၵၢင်ႉၶိုၼ်ႈၵႂႃႇထိုင် 3000 ပေႃးယဝ်ႉၵေႃႈ ၶိုၼ်းလူတ်းလူင်းမႃးထႅင်ႈၶႃႈၼေႃႈ။ ယွၼ်ႉပိူဝ်ႈမၼ်းၵမ်းၶိုၼ်ႈၵမ်းလူင်း ဢမ်ႇၼိမ်သဝ်းၸိူင်ႉၼႆ ႁူမ်ႈပႃးထႅင်ႈ ၵၢၼ်သိုဝ်ႉၶၢႆငိုၼ်းၵမ်ႈၽွင်ႈ ပႅၵ်ႉသမ်ႉၵႃႈယႂ်ႇသေတႃႉ တႃႇတေသိုဝ်ႉၶၢႆၵၼ်ၵေႃႈဢမ်ႇမီးၼႆလႄႈ လၢၼ်ႉလႅၵ်ႈငိုၼ်းၵမ်ႈၽွင်ႈၶႃႈၼေႃႈ ထိုင်တီႈပေႃးလႆႈပိၵ်ႉဢိုတ်းဝႆႉၶႃႈ။ ၶဝ်ဢမ်ႇပေႃးႁတ်းလႅၵ်ႈပၼ်ငိုၼ်းၸိူဝ်းၼႆႉၵေႃႈမီးၶႃႈဢေႃႈ။ ယွၼ်ႉပိူဝ်ႈဝႃႈ ၶၼ်ငိုၼ်းဢမ်ႇၼိမ်သဝ်းၶႃႈၼေႃႈ။ ဢေႃႈၶႃႈ။ ႁူမ်ႈပႃးထႅင်ႈ ၶၼ်ၶမ်းၸိူဝ်းၼႆႉၵေႃႈ တေလႆႈႁၼ်ဝႃႈ ၶိုၼ်ႈၶိုၼ်ႈလူင်းလူင်းႁႅင်းဝႆႉၶႃႈ။ မိူဝ်ႈဝႃးဝၼ်းလဵဝ်ဝႆႉ ၶိုၼ်ႈၵႂႃႇပဵၼ် 200,000 ၸိူဝ်းၼႆႉၶႃႈၼေႃႈ။ ၽိူဝ်ႇထိုင်တၢမ်းၶမ်ႈမႃးသမ်ႉ ၵိုင်ႉၵၢင်ႉလူင်း လူတ်းလူင်းၵႂႃႇထႅင်ႈ 200,000 ၸိူဝ်းၼႆႉၶႃႈဢေႃႈ။ ႁၼ်ၶၼ်ငိုၼ်းလႄႈ ၶၼ်ၶမ်းၽွင်းၼႆႉ ၵမ်းၶိုၼ်ႈၵမ်းလူင်း ၶႃႈ ၶိုၼ်ႈႁူၺ်ႈလူင်းႁူၺ်ႈယူႇႁဵတ်းၼၼ်ၼႆၶႃႈဢေႃႈ။ ဝၢႆးသိုၵ်းမၢၼ်ႈယိုတ်းဢမ်းၼၢတ်ႈၸိုင်ႈမိူင်းမႃးၼႆႉၶႃႈ ၶၼ်ငိုၼ်းမိူင်းမၢၼ်ႈ လူတ်းယွမ်းလူင်းႁႅင်းၵႂႃႇ ၶၼ်ငိုၼ်းတေႃႇလႃႇဢမေႇရိၵၢၼ်ႇသမ်ႉ တိူဝ်းၶိုၼ်ႈၼမ်မႃးတိၵ်းတိၵ်းၼႆၶႃႈၼေႃႈ။ ယူႇတီႈယေးငိုၼ်းၵၢင် ဢၼ်ၶွင်ႇသီႇသိုၵ်းမၢၼ်ႈၵုမ်းၵမ်ဝႆႉၼၼ်ႉၶႃႈ ဢဝ်ငိုၼ်းတေႃႇလႃႇၶၢႆဢွၵ်ႇပၼ်ၼွၵ်ႈမိူင်းၵႂႃႇယဝ်ႉ 200 လၢၼ်ႉတေႃႇလႃႇဢမေႇရိၵၢၼ်ႇ သေၵေႃႈ ဢၢၼ်းၶတ်းၸႂ်ၵုမ်းထိင်း ၶၼ်ငိုၼ်းမိူင်းႁဝ်းတူၵ်းၼႆႉယူႇၶႃႈၼေႃႈ။ ၵူၺ်းၵႃႈ တေႃႇထိုင်မိူဝ်ႈလဵဝ် ယူႇတီႈယေးငိုၼ်းၵၢင်ၶွင်ၶွင်ႇသီႇသိုၵ်းမၢၼ်ႈၵေႃႈ ဢမ်ႇပႆႇၵုမ်းထိင်းလႆႈ လွင်ႈဢၼ်ၶၼ်ငိုၼ်းမိူင်းႁဝ်းတူၵ်းလူင်း လူတ်းယွမ်းလူင်းယူႇတိၵ်းတိၵ်းၼႆႉၼႆၶႃႈ။ ဢေႃႈၶႃႈ ၵဵဝ်ႇလူၺ်ႈလွင်ႈဢၼ်ၼႆႉၶႃႈ ၽူႈမီးၸၼ်ႉၼႂ်းယေးငိုၼ်းတီႈၼိုင်ႈ တီႈၼႂ်းမိူင်းႁူမ်ႈတုမ်ၼႆႉတႄႉၵေႃႈ ထတ်းသၢင်လၢတ်ႈဝႃႈ ငဝ်းလၢႆးမိူဝ်ႈလဵဝ်ၼႆႉၼႆၶႃႈ ဢမ်ႇၸႂ်ႈဝႃႈ ၶၼ်ငိုၼ်းမိူင်းႁဝ်း တူၵ်းၵႂႃႇယူဝ်းယူဝ်းၵူၺ်းၼႆၶႃႈ။ ထိုင်ၸၼ်ႉၶၼ်ငိုၼ်းတူၵ်းႁၢဝ်ႈႁႅင်းယဝ်ႉၼႆၶႃႈ။ ပဵၼ်ၽွၼ်းယွၼ်ႈၶွင်လွင်ႈသုၵ်ႉယုင်ႈၵၢၼ်မိူင်းလႄႈ သင်ၸိူဝ်ႉဝႃႈ ငဝ်းလၢႆးဝၢၼ်ႈမိူင်းႁဝ်း တိုၵ်ႉသုၵ်ႉယုင်ႈဢူၼ်ၵဝ်းယူႇ ပေႃးၼႆၸိုင် ၶၼ်လႅၵ်ႈငိုၼ်းၵေႃႈ တေပႆႇၸၢင်ႈလူတ်းယွမ်းလူင်းသေ ၶၼ်ငိုၼ်းမိူင်းမၢၼ်ႈ တေသိုပ်ႇတူၵ်းလူင်းၵႂႃႇယူႇၸိူင်ႉၼႆၼႆၶႃႈဢေႃႈ။ မၼ်းယူႇတီႈငဝ်းလၢႆးဝၢၼ်ႈမိူင်းႁဝ်းၼႆၶႃႈ တႃႇတေၵုမ်းထိင်းလႆႈ ၶၼ်ငိုၼ်းဢၼ်ၼႆႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉတႄႉ ၽူႈမီးၸၼ်ႉၼႂ်းယေးငိုၼ်းတီႈၼိုင်ႈ ထတ်းသၢင်လၢတ်ႈဝႆႉၸိူင်ႉၼႆၶႃႈ။ တေဢိင်ၼိူဝ်ငဝ်းလၢႆးဝၢၼ်ႈမိူင်းႁဝ်း ဝႃႈၼႆၶႃႈဢေႃႈ။ ယွၼ်ႉပိူဝ်ႈပၢႆးမၢၵ်ႈမီးမိူင်းႁူမ်ႈတုမ် ဢမ်ႇပေႃးပဵၼ်ၵၢၼ်ၶႃႈၼေႃႈ ဝၢႆးသိုၵ်းယိုတ်းဢမ်းၼၢတ်ႈၼႆႉ ႁူမ်ႈပႃးထႅင်ႈ ၶၼ်ငိုၼ်းၵေႃႈတူၵ်းလူင်းႁႅင်းႁႅင်းၶႃႈၼေႃႈ။ ၵၢၼ်ငၢၼ်းၵေႃႈဢမ်ႇပေႃးမီးၼႆၶႃႈ။ လႆႈထူပ်းၽွၼ်းတုမ်ႉယွၼ်ႈပႃးမႃးၸွမ်း ၶၼ်ၵုၼ်ႇၵႃႉတၢင်းၶၢႆၼႂ်းမိူင်းႁဝ်းၵေႃႈ ၶိုၼ်ႈမႃးၸွမ်းၵမ်းလင်မၼ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ၶၼ်လႅၵ်ႈငိုၼ်းၶိုၼ်ႈၼႆၵေႃႈ မိူၼ်ၸိူင်ႉၼင်ႇ ၼမ်ႉမၼ်းၸၢၵ်ႈ ဢၼ်ႁဝ်းလႆႈဢဝ်မႃးတၢင်းၼွၵ်ႈမိူင်းၼၼ်ႉ ၶိုၼ်ႈၸွမ်း။ ဢေႃႈၶႃႈ။ ယႃႈယႃ ဢၼ်ႁဝ်းၶႃႈၸႂ်ႉတိုဝ်းၼႂ်းၵၢၼ်ပၢႆးယူႇလီၼၼ်ႉၵေႃႈ ၶိုၼ်ႈၸွမ်းၶႃႈၼေႃႈ။ ယွၼ်ႉပိူဝ်ႈႁဝ်းၶႃႈလႆႈဢိင်ဢဝ်ၶၼ်ငိုၼ်းတေႃႇလႃႇၼႆႉၼႆၶႃႈ။ မိူၼ်ၸိူင်ႉၼင်ႇ ၶၼ်ၼမ်ႉမၼ်းၵိၼ် ၼမ်ႉမၼ်းၸၢၵ်ႈ ၸိူဝ်းၼႆႉၵေႃႈ ၶိုၼ်ႈၸွမ်းမိူၼ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ။ မၼ်းၵေႃႈဢိင်ၼိူဝ်ၵၢၼ်ငၢၼ်းၸိူဝ်းၼႆႉၼႆၶႃႈ။ မိူဝ်ႈၼႂ်းဝၼ်းထီႉ 27 လိူၼ်ထူၼ်ႈ 9 ပူၼ်ႉမႃးၼႆႉတႄႉ ၵဵဝ်ႇလူၺ်ႈလွင်ႈ ဢၼ်ပဵၼ်ၵၢၼ်ပၢႆးမၢၵ်ႈမီးၼႂ်းမိူင်းႁဝ်းၸိူဝ်းၼႆႉၶႃႈၼေႃႈ။ ယူႇတီႈမိၼ်းဢွင်ႇလႅင်ႇ ႁူဝ်ပဝ်ႈၶွင်ႇသီႇသိုၵ်းမၢၼ်ႈယိုတ်းဢမ်းၼၢတ်ႈၶႃႈၼေႃႈ မိၼ်းဢွင်ႇလႅင်ႇတႄႉၵေႃႈ လၢတ်ႈဝႆႉဝႃႈ သင်ဝႃႈၵူႈပႃႈၵူႈၽၢႆႇၶႃႈၼေႃႈ ႁူမ်ႈပႃးၵူၼ်းမိူင်း ဢွၼ်ၵၼ်ၸွႆႈၵၼ်ၶတ်းၸႂ် ပေႃးၼႆၸိုင်ၼႆၶႃႈ ၼႂ်းၶၢဝ်းတၢင်း 10 ပီတၢင်းၼႃႈၼႆႉၼႆၶႃႈဢေႃႈ မိူင်းႁူမ်ႈတုမ်ၼႆႉ တေၶိုၼ်းပဵၼ်ၸိုင်ႈမိူင်းၶိုၼ်ႈယႂ်ႇသုတ်းၼႂ်းဢႃႇသီႇယၼ်ႇလႆႈယူႇၼႆၶႃႈ။ မိၼ်းဢွင်ႇလႅင်ႇၼႆႉ ဢွၵ်ႇမႃးလၢတ်ႈဝႆႉၸိူင်ႉၼႆၶႃႈ။ ဢေႃႈၶႃႈ။ ၼႂ်းၽွင်းယၢမ်းမိၼ်းဢွင်ႇလႅင်ႇလၢတ်ႈယူႇၸိူင်ႉၼႆၼႆၶႃႈၼေႃႈ ၶၼ်ငိုၼ်းမိူင်းႁဝ်းၶႃႈသမ်ႉ လူတ်းယွမ်းလူင်းတိၵ်းတိၵ်းၶႃႈ။ မိူဝ်ႈလဵဝ်ၼႆႉၵေႃႈ လူတ်းယွမ်းလူင်းတူၵ်းႁႅင်းၵႂႃႇထိုင် ႁူဝ်ပၢၵ်ႇ 60% ယဝ်ႉၼႆၶႃႈဢေႃႈ။ ဢေႃႈၶႃႈ။